မႂ်ႇသုင်ၶႃႈ။ ၶလိပ်ႉၼႆႉၵေႃႈ ၼွင်ႉဢွမ်သင်ႇသိူဝ်ႈ ၼွင်ႉဢွမ်တေၼႄဝႆႉတၢင်းၼိူဝ်ၼႆႉၶႃႈၼႃႇ၊ သိူဝ်ႈၵၼ်လႅတ်ႇၵၼ်ၾူၼ်ၼႆႉၶႃႈၼႃႇ။ ယဝ်ႉၵေႃႈ တေပဵၼ်ပႃးသိူဝ်ႈၶႅၼ်ယၢဝ်းပႃး ယဝ်ႉၵေႃႈ သိူဝ်ႈၵၼ်ၼၢဝ်ပႃးၵေႃႈဝႃႈလႆႈၼႆႉၶႃႈၼႃႇ။ ဢၼ်ၼႆႉၶႃႈ ၼွင်ႉဢွမ်သင်ႇမႃးၶႃႈၼႃႇ။ ၼႆႉၶႃႈ ၼႆႉၶႃႈၼႃႇ။ ဝႃႈၵူၼ်းယိင်းၵူၼ်းၸၢႆး သႃမၢတ်ႈသႂ်ႇလႆႈၼႆႉၶႃႈၼႃႇ။ ဢူဝ်ႇၶေႇ ၼွင်ႉဢွမ်တေမႃးၵႄႇတူၺ်းဝႃႈ ၸွင်ႇမၼ်းတူင်ႉပူၵ်းၶႃႈၼႆႉၶႃႈၼႃႇ။ ဢူဝ်ႇၶေႇ မႃးၵႄႇတူၺ်းၸွမ်းၵၼ်ၶႃႈ။ ၼႆႉၶႃႈ။ ဝၢဝ်း ဢၼ်ၼႆႉတေပဵၼ်သိူဝ်ႈၶႅၼ်ယၢဝ်း ယဝ်ႉၵေႃႈ သိူဝ်ႈၵၼ်ၼၢဝ်ၵေႃႈလႆႈၼႃႇ ၵူႈၵေႃႉၼေႃႈ။ ဢမ်ႇၸဵပ်း ဢၼ်ၼႆႉၶႃႈ။ ယဝ်ႉၵေႃႈ ၶဝ်ဝႃႈ မၼ်းသႃမၢတ်ႈၵၼ်ၾူၼ်လႆႈၼႆၼႃႇ။ ၸိမ်းမႃးၵႂႃႇ။ ၼႆႉ ဢူဝ်ႈ ၶူတ်ႉထႄႉလႄႈ။ ဢၼ်ၼႆႉ ဢမ်ႇဝႃႈၵူၼ်းယိင်းၵူၼ်းၸၢႆး သႃမၢတ်ႈသႂ်ႇလႆႈၶႃႈၼႃႇ။ ၼႆႉၶႃႈ ၵူႈၵေႃႉ။ ယဝ်ႉၵေႃႈ မူၵ်ႇမၼ်းၼႆႉ သႃမၢတ်ႈထွတ်ႇလႆႈၼႃႇ၊ ဢဝ်ဢွၵ်ႇလႆႈၶႃႈ။ ပေႃးဝႃႈဢမ်ႇၶႂ်ႈသႂ်ႇၼႆၵေႃႈ သႃမၢတ်ႈထွတ်ႇလႆႈ။ ဝၢဝ်း ၵၼ်ၼၢဝ်ၵေႃႈလႆႈ ၵၼ်လႅတ်ႇၵေႃႈလႆႈ။ ယဝ်ႉၵေႃႈ တီႈၶႅၼ်မၼ်းၵေႃႈ ဢၼ်ၼႆႉၶႃႈၼႃႇ။ ၶႂ်ႈဢဝ်ယႂ်ႇၵေႃႈလႆႈ ဢဝ်လဵၵ်ႉၵေႃႈလႆႈ။ သူမ်မုတ်ႉဝႃႈ မၼ်းလူမ်ၼႆၵေႃႈ ၶႂ်ႈဢဝ်ဢၼ်ၼႆႉၵေႃႈလႆႈၶႃႈၼႃႇ၊ ၶႂ်ႈဢဝ်လဵၵ်ႉၵေႃႈလႆႈ ဢဝ်ယႂ်ႇၵေႃႈလႆႈ။ ဢူဝ်ႈ တူင်ႉပူၵ်းၶႃႈ ၼႆႉၶႃႈၼႃႇ။ ၼွင်ႉဢွမ်ၸိူၵ်ႈ ပႅပ်ႇသတၢႆႇၵဝ်းလီၸိူင်ႉၼၼ်ၼႃႇ။ ၶေႃးမၼ်းၼႆႉ ၶေႃးႁေႃႇၵေႃႈလႆႈၼႆႉၼႃႇ။ ၼႆႉ မိူဝ်းသႂ်ႇမိူင်းႁဝ်းလႆႈ ဢူဝ်ႇၶေႇ။ ဝၢဝ်း မူၵ်ႇမၼ်းၼႆႉ မၼ်းတေမီးမူၵ်ႇၼႆႉၼႃႇ။ ဝၢဝ်း မူၵ်ႇလဵၵ်ႉ ၵေႃႈႁူဝ်ယႂ်ႇဢႃႈၼေႃႈ။ ဢၼ်ၼႆႉၶႃႈၼႃႇ တေမီးပႃးမူၵ်ႇႁေ ၼွင်ႉဢွမ်သင်ႇမႃးပဵၼ်သၢႆႉ S ၶႃႈၼႃႇ။ ဢၼ်ၼႆႉၶႃႈ ၶႅမ်ႉပႄႇၸႂ် တေမီးပႃးထူင်ႁေ ၼႆႉၶႃႈ ထူင်မၼ်း တၢင်းၼႂ်းၵေႃႈမီးထူင် ၶူတ်ႉထႄႉ။ သင်လႅပ်ႈၼွင်ႉဢွမ်မႃး ပၢႆႉပၢႆး။